မိူဝ်ႈၼႆႉၵေႃႈ မႅၼ်ႈလိူၼ် 3 လွင်ႈ 13 ၶမ်ႈ ၼႆၶႃႈၼႃႈ။ လႆႈမီးတိုဝ်ႉတၢင်းသေၼႆႉ လႆႈမႃးၵၼ်တေႃႇ ဢၼ်ပဵၼ်မႄႈဢွၵ်ႇႁဝ်းၶႃႈ ဢၼ်ပဵၼ်ပေႃႈထဝ်ႈမႄႈၵႄႇႁဝ်းၶႃႈ ၼႆၶႃႈၼႃႈ။ ၵူဝ်လႆႈၽိတ်း ဝၸီၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသူပ်းဝႃႈ ၸႂ်ၵျၢမ်ႇ ၸႃႉၵႂႃႇၸိူဝ်းၼၼ်ႉ ၼႆၶႃႈ။ လႆႈမႃးၵၼ်တေႃႇ ၶဝ်ႈၸဝ်ႈ ႁႂ်ႈၶဝ်ႈၸဝ်ႈ ပူတ်းဝၢင်း ၶႂၢင်းပွႆႇပၼ်ႁဝ်းၶႃႈ လုၵ်ႈလၢၼ် ၼႆၶႃႈ။ ၸွမ်းၼင်ႇၽိင်ႈထုင်းႁဝ်းၶႃႈ မီးၼၼ်ႉ ၼႆၶႃႈၼႃႈ။ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ ပိူင်ၼိုင်ႈ ၼႆၶႃႈ ဢမ်ႇလႆႈမႃးၵၼ်တေႃႇ ၶဝ်ႈၸဝ်ႈၵေႃႈ ႁိုင်ယဝ်ႉ ၼႆၶႃႈၼႃႈ။ ၸွမ်းၼင်ႇၽိင်ႈထုင်းႁဝ်းတႄႉၵေႃႈ ဢွၵ်ႇဝႃႈ ဢမ်ႇၼၼ် ၶၢဝ်ႇဝႃႈၶႃႈၼေႃႈ ဢမ်ႇၼၼ် ပေႃးဝႃႈ ပဵၼ်သၢင်းၵျၢၼ်ႇ ၶဝ်ႈႁူတ်းၼမ်ႉႁႃႉ ပီမႂ်ႇႁႃႉ ၸိူဝ်းၼႆႉ ၼႆၶႃႈၼႃႈ။ ဢၼ်ႁဝ်းၶႃႈ တေလႆႈမႃးၵၼ်တေႃႇ ၶဝ်ႈၸဝ်ႈ ၼႆၶႃႈ။ ၵူၺ်းၵႃႈ ဢမ်ႇလႆႈမႃးႁိုင်ယဝ်ႉ ၼႆၶႃႈ။ သႃႇထု သႃႇထု ဢၼုမေႃးတၼႃႇၸွမ်း ဢၼ်ၼႆႉ လူႇတၢၼ်းၵူႈၵေႃႉၵၼ်ၼေႃႈ။ လူႇလႄႈ ၵုသူဝ်ႇထႅင်ႈၵမ်းၼိုင်ႈၼႃႇ။ ขอให้ท่านผู้ชมนะ อนุโมทนาสาธุร่วมกันนะครับ ผมขอขมา ผมขอขมาคุณยายนะครับ ผมขอศีลขอพรนะครับผม เพราะว่าช่วงโควิดนี่มันขึ้นๆ ลงๆ ลำบาก ก็ได้มีช่วงนี้ฮะ ได้กลับขึ้นมานะครับผม สาธุ สาธุร่วมกันนะครับ สาธุ สาธุ